ဝၼ်းလၢတ်ႈၵႂၢမ်း တင်း 7 ဝၼ်းၼႆႉ ၶဝ်မွၵ်ႇဝႃႈ ပေႃးဝႃႈပဵၼ်ဝၼ်းတိတ်ႉ တၼင်းၼူၺ်ႇ သင်လႆႈငိၼ်းၶေႃႈၵႂၢမ်းလီၵေႃႈ တေလီတႄႉတႄႉ၊ သင်ၸိူဝ်ႉဝႃႈလႆႈငိၼ်းၶေႃႈၵႂၢမ်းၸႃႉၵေႃႈ ပဵၼ်ဢၼ်ႁၢႆႉၸႃႉတႄႉတႄႉၼႆၶႃႈ။ ဝၼ်းတၼင်းလႃႇ ဝၼ်းၸၼ် ပေႃးဝႃႈလႆႈငိၼ်းၵႂၢမ်းၽူႈယိင်း တေမၢၼ်ႇမႅၼ်ႈ၊ ပေႃးပဵၼ်ၵႂၢမ်းၽူႈၸၢႆး ဢမ်ႇသူႈမၢၼ်ႇမႅၼ်ႈၼႆၶႃႈ။ ဝၼ်းဢႅင်ႇၵႃႇ ဢင်းၵၢၼ်း ဢမ်ႇမီးၵႂၢမ်းမႅၼ်ႈ ပဵၼ်ၵႂၢမ်းပႅတ်ႈၵမ်ႈၼမ်ၵူၺ်း၊ ယႃႇပေလႃႈလီယုမ်ႇပိူၼ်ႈတႃႉၼႆၶႃႈ။ ဝၼ်းဢႅင်ႇၵႃႇ။ ဝၼ်းပုတ်ႉတႁူး ဝၼ်းပုတ်ႉ လၢတ်ႈၸႃႉၵေႃႈ ဢမ်ႇလီ၊ လၢတ်ႈလီၵေႃႈ ဢမ်ႇမၢၼ်ႇမႅၼ်ႈ။ ဝၼ်းၽတ်း ဝၼ်းၵျႃႇသပတေး လၢတ်ႈလီၵေႃႈ ဢမ်ႇပေႃးလီ၊ လၢတ်ႈၸႃႉၵေႃႈ ဢမ်ႇပေႃးၸႃႉလူင်လၢင်။ ဝၼ်းသွၵ်ႉၵျႃႇလႄႈ ဝၼ်းၸၼေႇ ဢမ်ႇၼၼ်ၵေႃႈ ဝၼ်းသဝ်လႄႈ ဝၼ်းသုၵ်းၼၼ်ႉ ပေႃးပိူၼ်ႈလၢတ်ႈလီ ပၼ်မင်ႇၵလႃႇလီႁဝ်းၵေႃႈ တေလႆႈလီတႄႉတႄႉ။ ပေႃးဝႃႈပိူၼ်ႈပၼ်ၵႂၢမ်းၸႃႉ ပိူၼ်ႈပၼ်မင်ႇၵလႃႇလွင်ႈၸႃႉၵေႃႈ တၵ်းတေလႆႈလွင်ႈၸႃႉ တေမၢၼ်ႇမႅၼ်ႈၸွမ်းၵႂၢမ်းဢၼ်လႄႈ ပိူၼ်ႈမင်ႇၵလႃႇပၼ်ၼႆၶႃႈ။ ၸွမ်းၼင်ႇၸဵတ်းလုၵ်ႈဝၼ်းတီႈလၢတ်ႈမႃးၼႆႉ ၶေႃႈၵႂၢမ်းလၢတ်ႈဢၼ်လႄႈ ၸဝ်ႈၵဝ်ႇလႆႈငိၼ်း ယၢမ်းမိူဝ်ႈတိုၼ်ႇၸဝ်ႉမႃး ၵႂၢမ်းၶေႃႈဢွၼ်တၢင်းသုတ်း ဢၼ်လႄႈ ၸဝ်ႈၵဝ်ႇလႆႈငိၼ်း ပိူၼ်ႈလၢတ်ႈတေႃႇၸဝ်ႈၵဝ်ႇ ဢမ်ႇဝႃႈတေပဵၼ် ၵႂၢမ်းပၼ်မင်ႇၵလႃႇလွင်ႈလီ ဢမ်ႇၼၼ်ၵေႃႈ ၵႂၢမ်းပၼ်မင်ႇၵလႃႇလွင်ႈႁၢႆႉ တေလီႁိုဝ်တေၸႃႉ ၶိုၼ်ႈယူႇတီႈဝၼ်းဢၼ်လႄႈ ၸဝ်ႈၵဝ်ႇလႆႈငိၼ်း မိူၼ်ၸိူင်ႉၼင်ႇသပ်းလႅင်းမႃးၼႆႉၼႆၶႃႈဢေႃႈ။ ၶေႃႈၵႂၢမ်းဢၼ်လီတီႈသုတ်းတႄႉၵေႃႈ ယၢမ်းမိူဝ်ႈတိုၼ်ႇမႃးၵၢင်ၼႂ်ၸဝ်ႉၼႆၶႃႈ ယႃႇပေႁႂ်ႈမီးၵႂၢမ်းပွင်ႉ ၵႂၢမ်းထႃႉ ၵႂၢမ်းလႃႇၵၼ်၊ တၵ်းတေပဵၼ်ၵႂၢမ်းလၢတ်ႈတီႈလီ တွၼ်ႈတႃႇၵူၼ်းၼႂ်းႁိူၼ်းၵူႈလင်ၶႃႈ။